ဝၼ်းထီႉ 3 2 လိူၼ် ပီ 2026 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယၢမ်ႈၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေမီးလၢႆးႁူဝ်ၶေႃႈၶၢဝ်ႇသေ မႃးတွၼ်ႈတႅၵ်ႇၶႆႈၼႄ ပီႈၼွင်ႉၶဝ်ၵႂႃႇဢိတ်းၼိုင်ႈ ၼႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပဵၼ်ယူႇ ၼႂ်းဝၼ်းမိူဝ်ႈၼႆႉၼၼ်ႉ ႁဝ်းၶႃႈတေၵႂႃႇၸိူင်ႉႁိုဝ် တေမီးၸိူင်ႉႁိုဝ် ဢၼ်ဝႃႈၼၼ်ႉ ၽႅၼ်ၵၢၼ်ပိူၼ်ႈတႄႉ မီးမႃးတင်းမူတ်းတင်းသဵင်ႈၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉၵေႃႈ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ မၢၼ်ႈၵူတ်ႇလၢင်ႉၽဵဝ်ႈၵႂႃႇ မိူဝ်ႈၼႂ်းဝၼ်းထီႉ 1 2 လိူၼ် ပီ 2026 ၼႆႉ ဢၼ်ပဵၼ်ဝႃႉ ဢဝ်ႁူမ်ႇလူမ်ႈၵုမ်းၵမ်ပၼ် ၸုမ်းၵျႃႇၽႅၼ်ႉ တေမီးထႅင်ႈတီႈၼိုင်ႈ ဢၼ်တီႈၸုမ်းၵျႃႇၽႅၼ်ႉၶဝ် မႃးယူႇဝႆႉ တီႈၸႄႈဝဵင်းတႃႈၶီႈလဵၵ်းၼႆႉ ႁဵတ်းႁူဝ်ႉလဵၵ်းတၢင်းၼိူဝ်မၼ်းၼႆႉ ဢဝ်လူတ်ႇၼၢမ်ၼၼ်ႉ ဢဝ်လဵၵ်းၼၢမ်ၼၼ်ႉ သႂ်ႇဝႆႉၶႃႈၼႃႇ။ ဢၼ်ၼႆႉၵေႃႈပဵၼ် တပ်ႉသိုၵ်းဝႃႉ UWSA ၶဝ် ဢဝ်ႁူမ်ႇလူမ်ႈၸုမ်းၵျႃႇၽႅၼ်ႉ ဢၼ်ၸုမ်းမေႃလွၵ်ႇမေႃလႅၼ်လႄႈ ဢၼ်ၺွပ်းၵူၼ်းၵႂႃႇႁွင်ႉဢဝ်ၵႃႈထႆႇတူဝ်ၸိူဝ်းၼႆႉၼႆႉ ပဵၼ်ၸုမ်းၵျႃႇၽႅၼ်ႉ ဢၼ်ဢဝ်ႁူမ်ႇလူမ်ႈၼၼ်ႉ တီႈၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ တေမီးၸုမ်းဝႃႉ UWSA ၸုမ်းလဵဝ်ၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ တေႁဵတ်းၸိူင်ႉႁိုဝ်ၶႃႈလႃႇၼႆ ၵမ်းၼႆႉ ပိူၼ်ႈတေၵူတ်ႇလၢင်ႉတႄႉတႄႉၶႃႈၼႆႉ ပိူၼ်ႈတေၵူတ်ႇလၢင်ႉတႄႉတႄႉ ၵွပ်ႈသင်လႄႈ ပိူၼ်ႈတေၵူတ်ႇလၢင်ႉၼႆၶႃႈလႃႇ။ ၵမ်းၼႆႉ ပိူၼ်ႈလူဝ်ႇၸႂ်ႉၵိၼ်ႁႅင်း ၸုမ်းသိုၵ်းၸၢဝ်းၶိူဝ်းဢွၼ်ႇၼႆၶႃႈ။ မိူၼ်ၸိူင်ႉၼင်ႇ မၢၼ်ႈၶႄႇၼႆႉ ပိူၼ်ႈလူဝ်ႇၸႂ်ႉၵိၼ်ႁႅင်း သိုၵ်းၸၢဝ်းၶိူဝ်းဢွၼ်ႇၸိူဝ်းၼႆႉ ပေႃးဝႃႈ တေၸႂ်ႉၵိၼ်ၸိူင်ႉႁိုဝ်လႃႇ ႁႂ်ႈမၼ်းငၢႆႈၼႆ တေၵူတ်ႇလၢင်ႉၽဵဝ်ႈမူၺ်ႉ ၼႂ်းၼႃႈတီႈၶဝ်ၼႆႉ တေဢဝ်လွင်ႈယႃႈမဝ်းၵမ်လႄႈ လွင်ႈၸုမ်းၵျႃႇၽႅၼ်ႉၼႆႉ ပူဝ်ႉပၼ်ၶဝ် တင်းမူတ်းတင်းသဵင်ႈႁေ ၸင်ႇတေလႆႈၸႂ်ႉၶဝ်ငၢႆႈငၢႆႈၶႃႈ။ ၸင်ႇတေလႆႈၸႂ်ႉၶဝ် တေလႆႈၸႂ်ႉၵိၼ်ႁႅင်းၶဝ်ငၢႆႈငၢႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်တေလႆႈၸႂ်ႉၵိၼ်ႁႅင်းၶဝ်ငၢႆႈငၢႆႈၼၼ်ႉ ႁဝ်းၶႃႈတေႁဵတ်းၸိူင်ႉႁိုဝ်လႃႇ။ မၢၼ်ႈဝၢင်းၽႅၼ်ဝႆႉတႃႇဝႃႈ ဢၼ်တီႈမၢၼ်ႈၸႂ်ႉၵိၼ်လႆႈယူႇ ၼႂ်းဝၼ်းမိူဝ်ႈၼႆႉ ႁွင်ႉဢဝ်ၸုမ်းပျီႇသူႉၸိတ်ႉ မူႇသိူဝ်ႇ ပျီႇသူႉၸိတ်ႉ လႃးႁူႇၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉလႄႈ ၶဝ်ႈၵႂႃႇၵူတ်ႇလၢင်ႉ တီႉၺွပ်းလႆႈ ၸုမ်းသိုၵ်းဝႃႉ တီႈၼႂ်းၸႄႈဝဵင်းတႃႈၶီႈလဵၵ်း။ ၵူၺ်းၵႃႈ ၺွပ်းလႆႈပႃး ၸုမ်းၵျႃႇၽႅၼ်ႉ မွၵ်ႈ 100 ပၢႆၼႆသေ ၵူၺ်းၵႃႈ ၸုမ်းဝႃႉ UWSA ၼၼ်ႉတႄႉ ဢမ်ႇႁူႉဝႃႈ ၶဝ်ဢဝ်ၵႂႃႇပွႆႇတီႈလႂ် ဢမ်ႇၼၼ် ၸႂ်ႉၶဝ်ၶိုၼ်းမိူဝ်းၵႂႃႇႁိုဝ်ၼႆတႄႉ ဢၼ်ၼႆႉတႄႉ ဢမ်ႇလႆႈႁူႉၸွမ်းၶၢဝ်ႇ ဢၼ်လွင်ႈပဵၼ်သိုၵ်းဝႃႉ ဢၼ်ပိူၼ်ႈၺွပ်းလႆႈၼၼ်ႉၶႃႈၼေႃႈ။ ၵူၺ်းၵႃႈ ၸုမ်းၵျႃႇၽႅၼ်ႉ ဢၼ်သိုၵ်းမၢၼ်ႈၺွပ်းလႆႈၼၼ်ႉတႄႉ တေသူင်ႇမွပ်ႈဢၢပ်ႈပၼ် တၢင်းၸဝ်ႈၼႃႈတီႈ ၽၢႆႇမိူင်းၶႄႇၶဝ် မႃးႁပ်ႉမိူဝ်းၵႂႃႇၶိုၼ်းၼႆ။ ဢၼ်ၼႆႉပွင်ႇဝႃႈ ႁဝ်းလႆႈႁၼ်လွင်ႈတၢင်း ဢၼ်သိုၵ်းမၢၼ်ႈ တႃႇတေၸႂ်ႉၵိၼ် ၸုမ်းၸၢဝ်းၶိူဝ်းဢွၼ်ႇၼႆႉၼႆႉ မၼ်းမီးၼမ်မႃးတိၵ်းတိၵ်း။ ၵူၺ်းၵႃႈ ဢၼ်ၵဝ်ၶႃႈၼွင်ႉတႃႉ ပေႃးဝႃႈသိုၵ်းမၢၼ်ႈ တေၸႂ်ႉၵိၼ် ၸုမ်းၸၢဝ်းၶိူဝ်းဢွၼ်ႇၸိူဝ်းၼႆႉ ပေႃးၼႆၸိုင် ပေႃးလႆႈၸႂ်ႉသိုၵ်းဝႃႉ ပေႃးၼႆၸိုင် RCSS ၼႆႉ တေပဵၼ်ပဝ်ႉမၢႆ ႁိုဝ် တေပဵၼ်ၵေႃႉ ပႂ်ႉၸၢမ်းပိုၼ်ပိူၼ်ႈ ဢွၼ်တၢင်းပႃး။ ၼႂ်းပီၼႆႉ ပီ 2026 ၼႆႉ ၶႃႈႁဝ်းၼွင်ႉတႃႉ ဢၼ်ပႆႇထိုင်ဝၼ်းၸိူဝ်ႉၸၢတ်ႈႁိုဝ် ဝၼ်းထီႉ 7 2 လိူၼ် ပီ 2026 ၼႆႉ ပဵၼ်ဝၼ်းလုၵ်ႉၽိုၼ်ႉ ၶွပ်ႈၶူပ်ႇ 79 ပီတဵမ်ၼႆ ၵဝ်ၶႃႈၼွင်ႉတႃႉ မႆႈၸႂ် ၼႂ်းဝၼ်းထီႉ 7 2 လိူၼ် ပီ 2026 ၼႆႉ တႄႉတႄႉဝႃႈဝႃႈ။ ၵူၺ်းၵႃႈ တပ်ႉႁူမ်ႇလူမ်ႈလႅၼ်လိၼ် တပ်ႉပႂ်ႉငဝ်ႈတပ်ႉၸိူဝ်းၼႆႉ လီလႆႈၽၢင်ႉသတိလႄႈ ပႂ်ႉတူၺ်းငဝ်းလၢႆး ဢၼ်ၶိုၵ်ႉၶၵ်ႉယႂ်ႇလူင် တႄႉတႄႉဝႃႈဝႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵူၼ်းၵိုၼ်း ၵူၼ်းၶွၼ်ႈၼၼ်ႉၼႆႉ တေပဵၼ်ပဝ်ႉမၢႆ ဢၼ်ၸုမ်းသိုၵ်းမိူၵ်ႈၸိူဝ်းၼႆႉ တေလိူၵ်ႈပွႆႇမၢၵ်ႇသႂ်ႇလႄႈ တေၼႄၵၢဝ်ႇၼႄဝႃႈ ၸုမ်းသိုၵ်း RCSS ႁဵတ်းႁၢႆႉပေႃႈမႄႈပီႈၼွင်ႉၵူၼ်းမိူင်းၼႆသေ တေဢဝ်ၶေႃႈဢၢင်ႈၼႆႉ ၵႂႃႇတၢင်ႇလၢတ်ႈထႅင်ႈ ၼႂ်းတပ်ႉၸုမ်းသိုၵ်းမၢၼ်ႈ။ သိုၵ်းမၢၼ်ႈသမ်ႉ တေလႆႈၸႂ်ႉဢႃႇၼႃႇႁႅင်းသိုၵ်းသေ တႃႇတေၶဝ်ႈမႃးဢဝ်ႁိူဝ်းမိၼ်တိုၵ်းႁိုဝ် ဢမ်ႇၼၼ် တေဢဝ်မၢၵ်ႇလူင်ၼၼ်ႉ မႃးပွႆႇပၼ်ၸုမ်း RCSS ႁိုဝ်ၼႆ မၼ်းတိုၼ်းတေမီးမႃးထႅင်ႈ။ လွင်ႈတၢင်းၸိူဝ်းၼႆႉ မၼ်းပဵၼ်ၸိူင်ႉၼႆၶႃႈ။ ဢၼ်ၶႃႈႁဝ်းၼွင်ႉတႃႉသေပိူၼ်ႈ ဢၼ်ၶႃႈႁဝ်းဢီးလူသေပိူၼ်ႈၵေႃႈ ပဵၼ်ၸုမ်း RCSS ၼႆၶႃႈ။ ၵွပ်ႈပိူဝ်ႈသင်လႄႈ ၶႃႈႁဝ်းဝႃႈၼၼ်လႃႇၼႆ မၼ်းၸဝ်ႈၸုမ်းလဵဝ်ၼႆႉ တႃႇတေၶႅင်ႇတႃႉလႆႈၵူႈၸုမ်းၸုမ်းၼႆႉ မၼ်းၸဝ်ႈၶတ်းၸႂ်မွၵ်ႈႁိုဝ်လႄႈ ႁႅင်းၶႅင်ႇတႃႉမၼ်းၸဝ်ႈ မီးတၢၼ်ႇႁိုဝ်ၼႆၼၼ်ႉ ႁဝ်းၶႃႈၵေႃႈ ယၢမ်ႈႁၼ်မႃးယဝ်ႉၶႃႈလူး။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈပၼ်ၽၢင်ႉၵႂႃႇၸိူဝ်းၼႆႉ ဢမ်ႇၸႂ်ႈဝႃႈ ၶႂ်ႈသႂ်ႇႁၢႆႉပၢႆႉသီ ၸုမ်းၽၢႆႇပုၼ်ႉၽၢႆႇၼႆႉ။ ဢၼ်တီႈႁဝ်းၶႃႈလႆႈႁၼ်ဝႆႉၼၼ်ႉ ႁဝ်းၶႃႈဢၼ်ပဵၼ်တႆးၼႆႉ ဝႆႉၸႂ်ပိူၼ်ႈၼႃႇလႃႈ။ ၵူၺ်းၵႃႈ ဢၼ်ပိူၼ်ႈၶဝ်ႈမႃးႁႃႁဝ်းၼၼ်ႉ ပိူၼ်ႈမီးၽႅၼ်ၵၢၼ်လႄႈ ပိူၼ်ႈၸင်ႇၶဝ်ႈမႃးၼႆ ႁဝ်း ႁဝ်းလိုမ်းဝူၼ်ႉၶႃႈ မၢင်မဵဝ်း ၼႃႇ ႁဝ်းလိုမ်းဝူၼ်ႉၶႃႈ မၢင်မဵဝ်း။ ၵွပ်ႈပိူဝ်ႈ မၢင်မဵဝ်းၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ်ၶႃႈလႃႇ။ ၵွပ်ႈပိူဝ်ႈ တေၵႂႃႇတၢင်းပုၼ်ႉ တေႁဵတ်းတၢင်းၼႆႉ တေၵႂႃႇတၢင်းၼၼ်ႉၼႆႉ ႁဝ်းလူဝ်ႇလႆႈၽၢင်ႉသတိတႄႉတႄႉဝႃႈဝႃႈ။ ဢၼ်ႁဝ်းဝႃႈ ဝႃႉယူႇၸွမ်း RCSS၊ RCSS ယူႇၸွမ်းဝႃႉယူႇၼၼ်ႉၼႆႉ တၢင်းၼႂ်းပိူၼ်ႈ ႁဝ်းၶႃႈဢမ်ႇႁၼ်၊ ၵူၺ်းၵႃႈ တၢင်းၼႂ်းႁဝ်း ပိူၼ်ႈႁၼ်။ ၵွပ်ႈပိူဝ်ႈၼၼ်လႄႈ ႁဝ်းတေလႆႈတူၵ်းသုမ်း ဢၼ်တၢင်းပိူၼ်ႈ။ ၵွပ်ႈပိူဝ်ႈဝႃႈ ၽႅၼ်ၵၢၼ်ပိူၼ်ႈၼၼ်ႉ မၼ်းမီးဝႆႉတႃႇသေႇ၊ ပိူၼ်ႈၽွမ်ႉတူဝ်ႈတၼ်း တႃႇတေႁဵတ်းႁႂ်ႈတႆးႁဝ်းၼၼ်ႉ တူၵ်းသုမ်းဝႆႉတႃႇသေႇၼႆႉ။ ဢၼ်ၼႆႉ ၶႃႈႁဝ်းၶႂ်ႈၽၢၵ်ႇထိုင် RCSS ဢၼ်ယူႇႁူမ်ႈႁွမ်းၸွမ်းသိုၵ်းဝႃႉ UWSA ဢၼ်မီးၽႅၼ်ၵၢၼ်ဢမ်ႇသိုဝ်ႈယူဝ်း တေႃႇတႆးႁဝ်းၶႃႈၼၼ်ႉၶႃႈ။ ဢၼ်ၼႆႉ ဢမ်ႇလႆႈသႄႉၶႃႈ လွင်ႈတႄႉဢေႃႈ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးၸိူင်ႉၼႆ မိူၼ်ၸိူင်ႉၼင်ႇ တပ်ႉၸုမ်းၸဵတ်းၵႃလိၵေႃႈ ၺႃးၵႂႃႇယဝ်ႉၶႃႈၼႃႇ ၼႂ်းၼႃႈတီႈၶဝ်။ ၵမ်းၼႆႉ ဢၼ်ပႆႇၺႃးၼႆႉ ၵိုတ်းၼႂ်းၼႃႈတီႈလႂ်ၼႆ ပီႈၼွင်ႉၶဝ် ပႂ်ႉတူၺ်းၶႃႈ။ ဢမ်ႇႁိုင်ဢမ်ႇႁၢၼ်ၼႃႇၼႆႉ တေလႆႈယိၼ်းၶၢဝ်ႇလီထႅင်ႈ။ ၶၢဝ်ႇလီတႄႉ ဢမ်ႇၸႂ်ႈပုၼ်ႈတႃႇၵူၼ်းမိူင်းႁဝ်းၶႃႈ၊ တေပဵၼ်ၶၢဝ်ႇလီ ဢၼ်ၸုမ်းၵျႃႉၽႅၼ်ႉ ဢၼ်ဝႃႈပိူၼ်ႈတေၵူတ်ႇလၢင်ႉၽဵဝ်ႈမူၺ်ႉၼၼ်ႉၶႃႈ။ ၵူၺ်းၵႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈတႄႉ တိုၵ်ႉထုၵ်ႇတင်း ၸုမ်းသိုၵ်းၸႃႉၼႆႉ ၶီႇၼဵၵ်းတဵၵ်းတဵင် ဝိပ်ႇငႅၼ်းယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈမႃးဝိပ်ႇတီႈၵႃလိၼႆႉ ၸိုဝ်ႈသဵင်မၼ်းဢွၵ်ႇလိုဝ်းလင်ႁႅင်းၼႃႇ ဢလႃးလႄႈ ပိူၼ်ႈမႃးၽဵဝ်ႈပႅတ်ႈ တေမီးႁူင်းၵျႃႉၽႅၼ်ႉလႄႈ ႁူင်းတူမ်ႈယႃႈၼၼ်ႉ ပဵၼ်ဢၼ်ယႂ်ႇလူင်တႄႉတႄႉ။ ၶၢဝ်ႇၽၢႆႇမၢၼ်ႈ ပိူၼ်ႈဢွၵ်ႇတႅမ်ႈဝႆႉၵမ်းသိုဝ်ႈၶႃႈ။ ၵမ်းၼႆႉ တပ်ႉၸုမ်းၸဵတ်းၵႃလိၼႆႉ မၼ်းယွမ်းႁပ်ႉဝႃႈ မၼ်းပဵၼ်ပျီႇတူႉၸိတ်ႉ ယူႇၽၢႆႇတႂ်ႈၵေႃႉၵုမ်းၵမ်သိုၵ်းမၢၼ်ႈသေ ၵူၺ်းၵႃႈ ႁဵတ်းသင်လႄႈ သမ်ႉဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၼႆ။ ဢၼ်ၼႆႉ ယူႇတီႈၽူႈယႂ်ႇၵူၼ်းလူင် ၼႂ်းတပ်ႉၸုမ်းၸဵတ်းႁဝ်းၶႃႈ ဢုပ်ႇဢူဝ်းၵၼ်တင်းမၢၼ်ႈႁေ တေပွႆႇႁႃႉ တေၺႃးၽႃႉၼႆ ယူႇတီႈၼၼ်ႈၵူၺ်း။ တေပွႆႇႁႃႉ တေၺွပ်းၵႂႃႇထႅင်ႈႁႃႉၼႆၼၼ်ႉ ဢမ်ႇႁူႉလွင်ႈၼႆႉတႄႉ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၽႅၼ်ၵၢၼ်ပိူၼ်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းဢဝ်ၶၢဝ်ႇႁဝ်းၶႃႈၵေႃႈ ဢမ်ႇလႆႈၵႂႃႇယူႇၸွမ်းၼႂ်းပိုၼ်ႉတီႈၼၼ်ႉတႄႉတႄႉႁေ လႆႈသူင်ႇၶၢဝ်ႇမႃးၸိူင်ႉၼႆၵူၺ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပဵၼ်ယူႇၼႂ်းဝၼ်းမိူဝ်ႈၼႆႉၼၼ်ႉ ပဵၼ်ၸိူင်ႉႁိုဝ်လႄႈ မၼ်းၸင်ႇလႆႈပဵၼ်မႃးၶႃႈလႃႇ။ မၼ်းၸင်ႇလႆႈပဵၼ်မႃးၶႃႈလႃႇ။ ၵွပ်ႈပိူဝ်ႈဝႃႈ ၵၢၼ်ဢၼ်တီႈမၼ်းပဵၼ်မႃးယူႇ ၼႂ်းဝၼ်းမိူဝ်ႈၼႆႉၼၼ်ႉ ဢမ်ႇၸႂ်ႈဝႃႈ ပိူၼ်ႈၵူဝ်မၢၼ်ႈၶႃႈ။ ၵူၺ်းၵႃႈဝႃႈ ဢၼ်မၢၼ်ႈႁဵတ်းယူႇၼႆႉ ၶႂ်ႈဢဝ်ဢယေးၸုမ်းပျီႇတူႉၸိတ်ႉ တပ်ႉၸုမ်းၸဵတ်းၵႃလိလႄႈ ၸင်ႇဝႃႈ ၶၢမ်ႇသုမ်းၼႃႈတီႈ ၶၢမ်ႇသုမ်းႁူင်းတူမ်ႈယႃႈသေ ဢဝ်လွင်ႈတၢင်းဢၼ်ၵၢဝ်ႇၼႄဝႃႈ ပဵၼ်တီႈႁဵတ်းႁူင်းတူမ်ႈယႃႈ ၸုမ်းၵျႃႉၽႅၼ်ႉၼႆသေ ၶဝ်ႈၵူတ်ႇလၢင်ႉၽဵဝ်ႈမူၺ်ႉ။ ၵူၺ်းၵႃႈ ၸုမ်းသိုၵ်းမၢၼ်ႈၼၼ်ႉ တေဢဝ်ပဝတ်ႇပၼ်ၸုမ်းပျီႇတူႉၸိတ်ႉ၊ ပျီႇတူႉၸိတ်ႉ တပ်ႉၸုမ်းၸဵတ်းၵႃလိၼႆႉ တေၸႂ်ႉႁႂ်ႈၶဝ်တိုၵ်း RCSS ပွတ်းၼၼ်ႉႁိုဝ် ဢမ်ႇၼၼ် တေႁႂ်ႈၶဝ်ႁဵတ်းၸိူင်ႉႁိုဝ်ထႅင်ႈၵမ်းၼိုင်ႈၼႆႉ ပႂ်ႉတူၺ်းဢဝ်ထႅင်ႈၶႃႈ။ လွင်ႈဢၼ်ၵဝ်ၶႃႈထတ်းသၢင်မႃးတူၺ်းတႄႉ တေပဵၼ်လွင်ႈဢၼ်ၸႂ်ႉၵိၼ်ႁႅင်းလၢႆၶဝ်ၵူၺ်း။ ၵွပ်ႈပိူဝ်ႈ တပ်ႉၸုမ်းၸဵတ်းၵႃလိၼႆႉ မၼ်းၵေႃႈႁူမ်ႈၵၼ်လႆႈတင်းတပ်ႉၸုမ်းၼိုင်ႈ SSPP ယူႇ။ ၵူၺ်းၵႃႈ ပေႃးမိူၼ်ၸိူင်ႉၼင်ႇၶႃႈႁဝ်းထတ်းမႃးတူၺ်း မိူၼ်ၸိူင်ႉၼင်ႇတပ်ႉၸုမ်းသႅင်ၵႅဝ်ႈ တပ်ႉၸုမ်းပျီႇတူႉၸိတ်ႉသႅင်ၵႅဝ်ႈၼၼ်ႉ ၽၢႆႇတၢင်းႁွင်ႇၶဝ် ဝိပ်ႇငႅၼ်းဢီးႁႅင်းၼႃႇလႄႈ ၵႃႈလႆႈၶဝ်ႈမႃး ႁူမ်ႈႁွမ်းၸွမ်းၶိုၼ်း ၼႂ်းတပ်ႉၸုမ်းၼိုင်ႈ ဢၼ်ပဵၼ်တပ်ႉၸုမ်းသၢမ် သႅင်ၵႅဝ်ႈၼၼ်ႉ လႆႈၶဝ်ႈမႃးႁူမ်ႈႁွမ်းၸွမ်း တပ်ႉၸုမ်းၼိုင်ႈ SSPP ၶဝ်ၼၼ်ႉ ၵွပ်ႈပိူဝ်ႈဝႃႈ မီးႁႅင်းမိပ်ႇငႅၼ်းၼမ်ၼႃႇလႄႈ ၵႃႈလႆႈထွႆၶဝ်ႈမႃးႁဵတ်းၸိူင်ႉၼၼ်ၶႃႈဢေႃႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ တပ်ႉၸုမ်းၸဵတ်းၵႃလိၼႆႉသမ်ႉ တေႁႂ်ႈၶဝ်ၶိုၼ်းၵႂႃႇၸူး SSPP ႁႃႉၼႆ ဢၼ်ၼႆႉ ၵဝ်ၶႃႈပႆႇၸၢင်ႈလၢတ်ႈ။ ဢၼ်ႁႅင်းသိုၵ်းတႄႉ မိူၼ်ၸိူင်ႉၼင်ႇ တပ်ႉၸုမ်းၸဵတ်းၼႆႉ တေၼမ်သေ တပ်ႉၸုမ်းသႅင်ၵႅဝ်ႈၼၼ်ႉယူႇ။ ၵူၺ်းၵႃႈ ဢၼ်တီႈတပ်ႉၸုမ်းၸဵတ်းၵႃလိၼႆႉ မိူၼ်ၸိူင်ႉၼင်ႇ တၢင်းပၢင်ႇလႅင်းသႂ်ၵေႃႈ ၶဝ်ႈဢွၵ်ႇၵၼ်လႆႈ။ မိူၼ်ၸိူင်ႉၼင်ႇဝႃႈ သင်ဝႃႈပဵၼ်မႃးပၢင်တိုၵ်းသေလႄႈ သိုၵ်းမၢၼ်ႈပိုတ်ႇၼႃႈသိုၵ်းၸူး တပ်ႉၸုမ်းၸဵတ်းၵႃလိၼႆႉ ဢမ်ႇၶဝ်ႈၸုမ်း SSPP ၵေႃႈ ၵႃႈလႆႈၶဝ်ႈထိုင်ပၢင်ႇလႅင်းသႂ်လႄႈ မၢၵ်ႇၵႅင်းၼၼ်ႉ ၵမ်းသိုဝ်ႈယဝ်ႉ။ ဢၼ်ၼႆႉပဵၼ်ၵဝ်ၶႃႈၵေႃႉထတ်းသၢင်တူၺ်းၵူၺ်း ဢမ်ႇၸႂ်ႈဝႃႈ ပဵၼ်ၵူၼ်းတၢင်းၼွၵ်ႈ ႁၼ်ထိုင်လႄႈ မႃးတၢင်ႇလၢတ်ႈၼႄ ပီႈၸၢႆးဝၼ်း ဢမ်ႇၸႂ်ႈၶႃႈ။ ပဵၼ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်လၢတ်ႈမႃးၸိူဝ်းၼႆႉ မၼ်းပဵၼ်လွင်ႈဢၼ်မီးၽွၼ်းလီ ပုၼ်ႈတႃႇတႆးႁဝ်းၶႃႈတႄႉတႄႉၶႃႈၼႃႇ၊ မီးၽွၼ်းလီ ပုၼ်ႈတႃႇတႆးႁဝ်းၶႃႈတႄႉတႄႉ။ ၵွပ်ႈပိူဝ်ႈ တႃႇတႆးႁဝ်းၶႃႈ တေမေႃထတ်းသၢင်မူၼ်ႉမႄးၶိုၼ်းၼၼ်ႉ တေႁဵတ်းၸိူင်ႉႁိုဝ်ၶႃႈ။ တေဢဝ်ၸွမ်းငဝ်းလၢႆးပိူင်ပဵၼ်ႁႃႉ ဢမ်ႇၼၼ် တေဢဝ်ၸွမ်းငဝ်းလၢႆးဢၼ်ဢမ်ႇလီႁႃႉၼႆ ၶိုၼ်းဝူၼ်ႉတူၺ်း ၽႅၼ်ၸတ်းထတ်းမႄး ၽႅၼ်ၸတ်းထတ်းမႄး ဢၼ်ဝႃႈၼၼ်ႉ ၼႂ်းမုၵ်ႉၸုမ်း SSPP ႁဝ်းၶႃႈ ဢမ်ႇယၢမ်ႈမီးသေပွၵ်ႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်လုၵ်ႉၽိုၼ်ႉ ပွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ၸိူဝ်ႉၶိူဝ်းၽႃႇသႃႇႁဝ်းၶႃႈၼၼ်ႉ ယူႇတီႈၼႂ်းမုၵ်ႉၸုမ်း SSPP ဢမ်ႇယၢမ်ႈတူၺ်းထိုင်သေပွၵ်ႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇ SSPP ဢိၼ်ႇၾူဝ်ႇ တႅမ်ႈတၢင်ႇဝႆႉ ဢၼ်သိုၵ်းၵူဝ်းၵၢင်ႉ ႁႅမ်တၢႆ ၵူၼ်းမိူင်းဢၼ်တႄႉ ဢမ်ႇလၢတ်ႈပႃးၶႃႈ။ ဢၼ်ၼႆႉပဵၼ်တႆးတေႃႇတႆး ၶိုၼ်းႁႅမ်ၵၼ်တၢႆလႄႈ ၶၢဝ်ႇၼႂ်းဝၼ်းထီႉ 20 ယွၼ်းၼွမ်းၶႃႈ ၼႂ်းဝၼ်းထီႉ 2 2 လိူၼ် ပီ 2025 ၼႆႉ ၶၢဝ်ႇ SSPP ဢိၼ်ႇၾူဝ်ႇ ၶဝ်တႅမ်ႈဝႆႉဝႃႈ ၼၢင်းယိင်းၵေႃႉၼိုင်ႈ ထုၵ်ႇၺႃးၵေႃႉပဵၼ်ၼွင်ႉၸၢႆး ၶႃႈႁႅမ်တၢႆ ၼႂ်းၸႄႈဝဵင်းမၢႆ 26 သီႇပေႃႉ။ SSPP ဢိၼ်ႇၾူဝ်ႇ ဝၼ်းထီႉ 2 2 လိူၼ် ပီ 2026။ ဢၼ်ၼႆႉၵေႃႈ ဢၼ်ၽူႈတႅမ်ႈ ဢၼ်ၽူႈတၢင်ႇၶၢဝ်ႇ SSPP ႁဝ်းၶႃႈ သႂ်ႇၽိတ်းပႅတ်ႈၶႃႈၼေႃႈ။ ပီၼႆႉ ဢမ်ႇၸႂ်ႈပီ 2025 ၶႃႈ၊ ပဵၼ်ပီ 2026 ၶႃႈၼႃႈ။ ၶိုၼ်းၵႂႃႇတူၺ်းၶိုၼ်းၶႃႈၼႃႈ၊ ၶိုၼ်းၶဝ်ႈၵႂႃႇၵႄႈၶႆ ၼႂ်းၵၢၼ်ၶၢဝ်ႇဢိတ်းၼိုင်ႈၶႃႈ။ ၽူႈယိင်းၵူၼ်းဝၢၼ်ႈၼွင်ဝၼ်း ဢိူင်ႇၼွင်ဝၼ်း ၼႂ်းၸႄႈဝဵင်းသီႇပေႃႉ ၵေႃႉၼိုင်ႈ ထုၵ်ႇၺႃးၵေႃႉပဵၼ်ၼွင်ႉၸၢႆး ဢၼ်မီးတၢင်းပဵၼ်ပၢႆးၸႂ် ပၢႆးၸႂ် ဢဝ်ၽႃႉၽၼ်းလႄႈ ထိုင်တီႈလႆႈလူႉသဵင်ႈသၢႆၸႂ်ၼႆယူႇယဝ်ႉ။ မိူဝ်ႈၼႂ်းလိူၼ်ၸၼ်ႇဝႃႇရီႇ 31 ဝၼ်း တူၵ်းမႅၼ်ႈၼႂ်းဝၼ်းလိူၼ် 3 မူၼ်း ယၢမ်းၵၢင်ၼႂ် 8 မူင်းၼၼ်ႉ ၽူႈၸၢႆးသႅၼ်း ဢႃႇယု 35 ပီ ၵူၼ်းမီးတၢင်းပဵၼ်ပၢႆးၸႂ်ၵေႃႉၼိုင်ႈ ၸၼ်ဢဝ်ၽႃႉဝႅင်းၸွမ်း ၽႃႁိူၼ်း ၽၼ်းသႂ်ႇ ၵေႃႉပဵၼ်ပီႈလူဝ်းမၼ်းၸၢႆး ၸိုဝ်ႈႁွင်ႉၼၢင်းၸိင်ႇသႅၼ်း ဢႃႇယု 32 ပီ ၼၼ်ႉလႄႈ ၽၼ်းတိူဝ်ႉၺႃး ပွင်ႈမိုဝ်းၽၢႆႇၶႂႃသွင်ႁွႆး ႁူဝ်ၶႅၼ်ၽၢႆႇသၢႆႉၼိုင်ႈႁွႆး တီႈၶေႃးၼိုင်ႈႁွႆးသေ လႆႈလူႉတၢႆထင်တီႈ ၼိူဝ်ႁိူၼ်းမၼ်းၼၢင်း တီႈဝၢၼ်ႈၼွင်ဝၼ်း ဢိူင်ႇၼွင်ဝၼ်း ၸႄႈဝဵင်းမၢႆ 26 သီႇပေႃႉ ၸိုင်ႈတႆးပွတ်းႁွင်ႇၼၼ်ႉ ၼႆယူႇယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ႁႂ်ႈပေႃးဝႃႈ ၽိတ်းမေႃးၵၼ် တႄႉတႄႉဝႃႈဝႃႈတႄႉ ၽိတ်းမေႃးၵၼ် တႄႉတႄႉဝႃႈဝႃႈတႄႉ ဢမ်ႇမီးၶႃႈ။ ဢၢႆႈၵေႃႉဢၼ်ၽၼ်းၼႆႉ ပဵၼ်ၼွင်ႉၸၢႆးၽူဝ်မၼ်းၼၢင်းဢေႃႈ။ မၼ်းမီးတၢင်းပဵၼ်ပၢႆးၸႂ် ယွင်ႈယီႈယွင်ႈယႅင်ႈဝႆႉဢေႃႈ။ မိူဝ်ႈလဵဝ်တႄႉၵေႃႈ ၽူႈမီးပုၼ်ႈၽွၼ်း ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၶဝ် တီႉၺွပ်းၵုမ်းၶင်ဝႆႉယဝ်ႉၶႃႈ ဝႃႈၼႆ။ ၽူႈၸၢႆးၵေႃႉဢၼ်မီးတၢင်းၽိတ်း ၶႃႈႁႅမ်ၵူၼ်းတၢႆၼၼ်ႉ ယူႇတီႈၽူႈမီးပုၼ်ႈၽွၼ်း ဝၢၼ်ႈ ၸုမ်းဢိူင်ႇလႄႈ ၽၢႆႇပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လႆႈႁူမ်ႈၵၼ်တီႉၺွပ်းၵုမ်းၶင် ၵုမ်းထိင်းဝႆႉသေ တေၵူတ်ႇထတ်းပၼ် ပၢႆးတၢမ်ႇၵႂႃႇ တူတ်ႈတၢမ်ႇၵႂႃႇ ၸွမ်းၼင်ႇမူႇပိူင် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး မီးဝႆႉၼၼ်ႉ ၼႆယူႇယဝ်ႉ။ ဢၼ်ၼႆႉတႄႉ ၵဝ်ၶႃႈႁၼ်ထိုင်ဝႃႈ တႃႇၼႂ်းပိူင်ပဵၼ် ၼႂ်းပိူင်ဢုပ်ႉပိူင်ႇ SSPP ဝၢၼ်ႈႁႆးၼၼ်ႉ ပေႃးပဵၼ်ၵူၼ်းလီတႄႉတႄႉၼႆ ၶဝ်တိုၼ်းႁႅမ်တၢႆပႅတ်ႈၶႃႈ။ ဢၼ်ၵူၼ်းဢမ်ႇလီလႄႈ ၵိၼ်ယႃႈမႃႉယႃႈၽိၼ်ႇသေ ယွင်ႈၵႂႃႇၼၼ်ႉၼႆ ၶဝ်တေဝူၼ်ႉဝႃႈ ပဵၼ်ၵူၼ်းလီသေ ၶဝ်တေၵဵပ်းဢဝ်ၵႂႃႇယူတ်းယႃသေ တႃႇတေႁႅမ်ၵူၼ်းတၢႆလႆႈထႅင်ႈၼၼ်ႉၼႆ SSPP ၶဝ်တိုၼ်းတေဢဝ်ဝႆႉ ႁဵတ်းၸိူင်ႉၼႆၵမ်းသိုဝ်ႈၶႃႈ။ ဢမ်ႇၸႂ်ႈဝႃႈ ၶႂ်ႈသႂ်ႇႁၢႆႉပၢႆသီ။ ၵူၺ်းၵႃႈ လွင်ႈလီဢၼ် SSPP ၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ဢမ်ႇမီးသင်သေလွင်ႈၶႃႈ။ ဢမ်ႇမီးသင်သေလွင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢမ်ႇမီးသင်သေလွင်ႈၼႆႉ ပိူင်ပဵၼ်လူႇၼႂ်းဝၼ်းမိူဝ်ႈလဵဝ်ၼႆႉ ႁဝ်းၶႃႈၵူၼ်းမိူင်း ဢမ်ႇၸၢင်ႈပိုင်ႈဢိင်ၸႂ်ယႂ်ႇၽႂ်ယဝ်ႉ။ လိူဝ်သေဝႃႈ ပိုင်ႈဢိင်တူဝ်ၸဝ်ႈၵဝ်ႇၼၼ်ႉ တေပိုင်ႈဢိင်တပ်ႉသိုၵ်းဢၼ်ဝႃႈၼၼ်ႉၵေႃႈ ဢမ်ႇမီးႁႅင်းၸႂ်။ ပေႃးပဵၼ်ပိူၼ်ႈ ယွမ်းၵူမ်ႈႁူဝ်ၶၢမ်ႇ၊ ပေႃးပဵၼ်ႁဝ်း သမ်ႉဢဝ်တၢမ်ႇတၢင်းၽိတ်းၼၼ်ႉ မႃးပူဝ်ႉပၼ်ႁူဝ်ႁဝ်းယူႇ ၵူႈၶိင်ႇၵူႈၶၢဝ်း။ ဢၼ်ၼႆႉ ၵဝ်ၶႃႈႁၼ်ထိုင်ဝႃႈ ပဵၼ်ၵူၼ်းဢၼ်ဢမ်ႇမီးၼမ်ႉၵတ်ႉတၢင်းၶႅၼ်ႇသင်သေၸိူဝ်ႉသေလွင်ႈ။ ပုၼ်ႈတႃႇၵူၼ်းမိူင်းႁဝ်းၶႃႈ တေၵတ်းတေယဵၼ် ၽေးၶဵၼ်တေဢမ်ႇမီးၼၼ်ႉၼႆ SSPP ဢမ်ႇလႆႈတူၺ်းႁၼ်ၵူၼ်းမိူင်းၸိူင်ႉၼၼ်ၶႃႈ။ ဢၼ်ၼႆႉၵေႃႈ ၵူၼ်းမိူင်းတုၵ်းယွၼ်းမႃးထႅင်ႈဝႃႈ သိုၵ်းတႆးႁဝ်း SSPP ၶူဝ်းၶဵဝ် ၶႅၼ်းတေႃႈမိူဝ်းၸွႆႈၵုမ်းပၼ် တၢင်းထုင်ႉပွတ်းၼမ်ႉပွင်ႇ ဝၢၼ်ႈၸေႈ ႁဝ်းၽွင်ႈၶႃႈ။ မိူဝ်ႈလဵဝ် သိုၵ်းၵူဝ်းၵၢင်ႉၶဝ် တေဢၢၼ်းမိူဝ်းၶုတ်းၶမ်းတီႈဝၢၼ်ႈၸေႈ ႁဝ်းၵူၼ်းမိူင်းဢမ်ႇယွမ်း ၼင်လိၼ်ၶဝ်ၵေႃႈ ဢမ်ႇၸႂ်ႈ တေဢၢၼ်းမိူဝ်းၶုတ်းဢဝ်လၢႆလၢႆ။ ၵၢၼ်သိုၵ်း ၵၢၼ်သိုဝ်ႉၶၢႆၵၼ်ၵေႃႈ ဢမ်ႇမီးၼႆဢေႃႈ။ တေၶုတ်းပႃးၵႂႃႇတီႈသူၼ် တီႈၼႃးၵူၼ်းမိူင်းတင်းၼမ်။ ဢၼ်ၼႆႉပွင်ႇဝႃႈၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးဝႃႈၸိူင်ႉၼၼ်ၼႆ ၵူၼ်းမိူင်းဢၼ်တီႈယူႇၼႂ်းၼႃႈတီႈ SSPP ၵုမ်းၵမ်ၼႆႉ ဢမ်ႇမီးၽွၼ်းလီသင်သေလွင်ႈ ဢမ်ႇမီးၽွၼ်းလီသင်သေၸိူဝ်ႉ။ ၵွပ်ႈပိူဝ်ႈဝႃႈ ပဵၼ်ၼွၼ်ၼႂ်းၼိူဝ်ႉ ပဵၼ်ၽိူဝ်ႉၼႂ်းႁိူၼ်း ပဵၼ်လွင်ႈတၢင်းၵႅၵ်ႉလူင်ဢၼ်ၼိုင်ႈ ပုၼ်ႈတႃႇၵၢၼ်ၸိူဝ်ႉၸၢတ်ႈ ၼႂ်းမုၵ်ႉၸုမ်း SSPP ၶႃႈ ႁဵတ်းပဵၼ်ၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈပိူင်ပဵၼ်ဢၼ်ၼႆႉ ဢမ်ႇၸႂ်ႈဝႃႈ ႁဝ်းၶႃႈတေဢွၵ်ႇမႃးသႄႉၸုမ်းၶူဝ်းၶဵဝ်ၵူၺ်း ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်လႆႈလၢတ်ႈၵႂႃႇၸိူဝ်းၼႆႉ ပဵၼ်လွင်ႈတၢင်းဢၼ်ၶူဝ်းၶဵဝ်ၶဝ်ႁဵတ်းမႃး ပဵၼ်ဢၼ်ၶူဝ်းၶဵဝ်ၶဝ် ႁဵတ်းမႃး ပုၼ်ႈတႃႇႁဝ်းႁႃး တေလႆႈဢုပ်ႉပိူင်ႇမိူင်းဢၼ်ဝႃႈၼၼ်ႉ ယႃႇၼွၼ်းၽၼ်ၶႃႈ ၼႆၶႃႈဝႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းမုင်ႈမွင်း SSPP ႁဝ်းၶႃႈယူႇ ၵူၺ်းၵႃႈ ယႃႇၵုမ်ႇဢဝ်ႁူဝ်ၼၼ်ႉ သႂ်ႇၼႂ်းၽႃႈလုင်ႈၵီႇႁေ ၼွၼ်းၵွမ်ႇမေးဝႆႉၶႃႈၼႃႈ။ တူၺ်းထိုင်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဢွႆႇၶဝ်ႈၼၼ်ႉဢိတ်းၼိုင်ႈၶႃႈ။ ဢၼ်ၼႆႉၶႃႈၼေႃႈ ဢမ်ႇၸႂ်ႈဝႃႈၶႃႈၸၢႆးဝၼ်းၶႂ်ႈသႄႉၼင်ႇၵဝ်ႇ ၵူၺ်းၵႃႈလွင်ႈတႄႉၼၼ်ႉ မၼ်းပဵၼ်မႃးၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ၽၢႆႇပၢႆးယူႇ ၽၢႆႇၵေႃႉသိုၵ်းၵေႃႉႁၢၼ် SSPP ၶႃႈ ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းၼႆၶႃႈယဝ်ႉၼႆၼေႃႈ။ ဢၼ်ၼႆႉၵေႃႈ တေမႃးၽတ်းႁေႃးၼႄဢိတ်းၼိုင်ႈၶႃႈ လွင်ႈတၢင်းလီဢၼ် SSPP ၶဝ်ႁဵတ်းၽွင်ႈၶႃႈၼေႃႈ။ ၽၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လူႇတၢၼ်းၸွႆႈထႅမ် ၵပ်းလွတ်ႇၼမ်ႉ တႃႇၸႂ်ႉတိုဝ်း တီႈၵျွင်းမိူင်းၵွင် ဝၼ်းထီႉ 25 ၼိုင်ႈလိူၼ် ပီ 2026 ပီ 2026။ ၶုၼ်သိုၵ်းလူင် ၸၢႆးယုင်း ၽူႈၸတ်းၵၢၼ် ၸႄႈတွၼ်ႈမၢႆ 6 ႁဝ်းၶႃႈ ၸတ်းႁဵတ်းပဵၼ်ၸဝ်ႈတႃႇၼ သိုဝ်ႉတူႇတၢၼ်း ပၼ်လွတ်ႇၼမ်ႉ တႃႇ 450 လွတ်ႇပၢႆသေ ၵေႃႉသိုၵ်းၵေႃႉႁၢၼ် တပ်ႉၽၢႆႇဢုပ်ႉပိူင်ႇ ၸႄႈဝဵင်းမၢႆ 6 ၸႄႈတွၼ်ႈမၢႆ 6 တပ်ႉငဝ်ႈသိုၵ်း 748 ႁဝ်းၶႃႈ ႁူမ်ႈပႃးတၵႃႇ ၶၢမ်ႇတိၼ်ၵျွင်း ၶၢမ်ႇတိၼ်ၵျွင်း ၼႃးၵွင် ၶုတ်းႁွင်ႈတေႃႇလွတ်ႇၼမ်ႉ တႃႇၸႂ်ႉတိုဝ်းၼႂ်းၵၢၼ်ၵျွင်းသြႃႇႁဝ်း ႁဝ်းၶႃႈ ၵျွင်းၼႃးၵွင် ၸုမ်းၼိုင်ႈ ဢိူင်ႇဝၢၼ်ႈၽၢႆႇ ၼႂ်းၸႄႈဝဵင်းမိူင်းယႆ ၸႄႈဝဵင်းမိူင်းယႆ မိူင်းတႆးပွတ်းႁွင်ႇ တၢင်းၵႆ 3 လၵ်းပၢႆ ယူႇတီႈၽၢႆႇဢုပ်ႉပိူင်ႇ ၸႄႈဝဵင်းမၢႆ 6 ၸႄႈတွၼ်ႈမၢႆ 6 တပ်ႉငဝ်ႈသိုၵ်း 748 ႁဝ်းၶႃႈ ယိူင်းဢၢၼ်းႁႂ်ႈပဵၼ်တၢင်းၵမ်ႉၸွႆႈသေ ၵမ်ႉၸွႆႈသင်ႇၶႃႇၸဝ်ႈႁဝ်းၶႃႈ ၼႂ်းၵျွင်းမိူင်းၵွင် မီးၼမ်ႉၸႂ်တိုဝ်း လႆႈလီၼႆသေ လႆႈၶတ်းၸႂ်လူႇတၢၼ်းၸွႆႈထႅမ်ပၼ်ယူႇၶႃႈယဝ်ႉ။ ဢၼ်ၵဵပ်းဢဝ်ငိုၼ်းပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၵူႈလိူၼ် ၵူႈတီႈ ၵူႈပီ ၵူႈဝၼ်းၼၼ်ႉတႄႉ ဢမ်ႇလၢတ်ႈဢွၵ်ႇပႃး။ ၵူၺ်းၵႃႈ ပေႃးမႃးႁႃၸွႆႈၵေႃႈ ဢဝ်လွင်ႈတၢင်းၼႃႈတိူဝ်ႈသေ ၸဝ်ႈသိုဝ်ႉ ၸဝ်ႈၼၼ်ႉၸဝ်ႈၼႆႉ ဢွၵ်ႇငိုၼ်းၼႆသေ လွင်ႈဢၼ်ၵဵပ်းၶွၼ်ႇယွၼ်းၵိၼ်ၶဝ်ႈၵူၼ်းမိူင်းၼၼ်ႉ ဢမ်ႇယၢမ်ႈတၢင်ႇပႃးသေပွၵ်ႈ။ ဢၼ်ၼႆႉပိူၼ်ႈပွင်ႇဝႃႈ ၵူၼ်းႁဝ်းၶႂ်ႈလႆႈၼႃႈလႄႈၸွင်ႇႁဵတ်း၊ ၶႂ်ႈပိုတ်ႇၵဵတ်းၼႄပိူၼ်ႈလႄႈ ႁဝ်းၸွင်ႇၵႆႉဢဝ်ၸိုဝ်ႈသဵင်ပိူၼ်ႈမႃးၸႂ်ႉ။ ၵွပ်ႈပိူဝ်ႈၼၼ်လႄႈ တၢင်းႁူႉၶဝ်လႄႈ တၢင်းႁူႉႁဝ်း ပဵၼ်မႃးၸိူင်ႉႁိုဝ်လႃႇၼႆ ဢၼ်ၼႆႉပုၼ်ႈတႃႇၶႃႈႁဝ်းၸၢႆးဝၼ်းတႄႉ ဢမ်ႇၸၢင်ႈယုၵ်ႉယွင်ႈ ဢမ်ႇၸၢင်ႈၵမ်ႉထႅမ် ဢမ်ႇၸၢင်ႈပၼ်ႁႅင်း ၼႂ်းမုၵ်ႉၸုမ်း SSPP ႁဝ်းၶႃႈ။ လွင်ႈတၢင်းဢၼ်ၸိုဝ်ႈသႂ်လႄႈမၢၼ်ႇမႅၼ်ႈ ဢမ်ႇတွၼ်ႉမီးသေပွၵ်ႈ။ လွင်ႈဢၼ်လီယုၵ်ႉယွင်ႈ ဢမ်ႇႁဵတ်း၊ လွင်ႈဢၼ်ဢမ်ႇလီယုၵ်ႉယွင်ႈ သမ်ႉၶၢမ်ႇပၼ် ၵူၼ်းတၢင်ႇၸၢဝ်းၶိူဝ်း မႃးၶီႇၼဵၵ်းတဵၵ်းတဵင် ပေႉၵိၼ်လူလၢႆၼၢင်းယိင်းတႆးႁဝ်းၵေႃႈပိူင်ၼိုင်ႈ။ ဢဝ်ၸုမ်းၵျႃႉၽႅၼ်ႉ မႃးၸႂ်ႉတိုဝ်း ၼႂ်းၼႃႈလိၼ်ဢုပ်ႉပိူင်ႇႁေ လွၵ်ႇလႅၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၵေႃႈပိူင်ၼိုင်ႈလႄႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵမ်ႉထႅမ်ပၼ်ႁႅင်းလႆႈ။ ပုၼ်ႈတႃႇ SSPP ၼၼ်ႉ ဢမ်ႇမီးဝၼ်းတႃႇတေလွတ်ႈလႅဝ်းလႆႈ။ ယူႇပႃႈတႂ်ႈၶီႈၶႃႈပိူၼ်ႈ ႁဵတ်းၵႂႃႇၸွမ်းၶေႃႈၸီႉသင်ႇမၢၼ်ႈလႄႈ ၸုမ်းသိုၵ်းဝႃႉ UWSA ၼၼ်ႉတႄႉ တိုၼ်းတူဝ်ႈတၼ်းဝႆႉတႃႇသေႇယဝ်ႉၼႆ လႆႈႁၼ်ၶၢဝ်ႇမီးဝႆႉၼင်ႇၼၼ်။ ဢၼ်ၼႆႉၵေႃႈ တေပဵၼ်ၽၢႆႇယွၼ်းၵမ်းၶႃႈၼေႃႈ။ ဢၼ်ၼႆႉၵေႃႈ ၼႂ်းၶၢဝ်းတၢင်း 3 ဝၼ်း မိူဝ်ႈၼႂ်းဝၼ်းထီႉ 30 1 လိူၼ် ပီ 2026 ၼၼ်ႉၶႃႈၼေႃႈ။ ၽူႈတႅမ်ႈတၢင်ႇၽၢႆႇၶၢဝ်ႇ ယွတ်ႈဢိၼ်းၼႆၶႃႈ။ ၸဝ်ႈႁဝ်းဢမ်ႇပႆႇတၢႆသေတႃႉ ၵူၺ်းၵႃႈ ယူႇၸဝ်ႈႁဝ်းပဵၼ်မိူၼ်ၼင်ႇ ပႃႇႁဵဝ်ႈၵူၼ်းတၢႆလိပ်း ဢၼ်ဝႃႈၼၼ်ႉ ပႅတ်ႈယဝ်ႉၶႃႈႁိုဝ်။ 31 လိူၼ် ပီ 2026 ယွတ်ႈဢိၼ်း ၵူၼ်းမိူင်းသင်ႇၶႃႇၸဝ်ႈမၢင်ၵေႃႉ ၸဝ်ႈလၢတ်ႈဝႃႈ ဢမ်ႇႁၼ်ၸဝ်ႈပၢင်ႇၾႃႉသေပွၵ်ႈ လူႉတၢႆယဝ်ႉႁႃႉၼႆၵေႃႈ ဝႃႈမီး။ ပႃးၵဝ်ၶႃႈၵေႃႉၼိုင်ႈၵွၼ်ႇ ဢၼ်ထၢင်ႇၸဝ်ႈႁဝ်းလူႉသဵင်ႈသၢႆၸႂ် ယွၼ်ႉသင်ၶႃႈလႃႇ ပေႃးၼႆၸိုင် ပီႈၼွင်ႉၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈ လႆႈထုၵ်ႇၺႃးၵူၼ်းတၢင်ႇၸိူဝ်ႉတၢင်ႇၶိူဝ်း မႃးပေႉၵိၼ်လူလၢႆ ၵဵပ်းၶဝ်ႈၵဵပ်းငိုၼ်း ၼႂ်းပိုၼ်ႉတီႈသူၸဝ်ႈလႄႈ ဢဝ်တၢႆလုၵ်ႈၼွင်ႉၸဝ်ႈႁဝ်း ၸႃႉၵႂႃႇ သၢင်ႈလွင်ႈသုၵ်ႉသၵ်ႉဢုၼ်ႇဢၢၼ်ႇ ၼႂ်းမိူင်းတႆးပွတ်းႁွင်ႇႁဝ်း ပေႃးပဵၼ်ၽိုၼ်ပဵၼ်ၾႆး တႅၵ်ႇယၢႆႈပဵၼ်ပွတ်းၽႂ်ပွတ်းမၼ်း မၼ်းၸဝ်ႈ ပွတ်းၽႂ်ပွတ်းမၼ်း ၸဝ်ႈႁဝ်းၵေႃႈ ဢမ်ႇတၵ်ႉသဵင်သင် ဢမ်ႇဢွၵ်ႇလၢတ်ႈၸွမ်းသင်။ ၶိင်ႇမိူဝ်ႈပၢင်တိုၵ်းတႆးတေႃႇတႆး မိူင်းတႆးပွတ်းၸၢၼ်းပွတ်းႁွင်ႇ လုၵ်ႈမႄႈတႆးလႆႈလူမ်ႉတၢႆဢၢၼ်ႇႁူဝ်ပၢၵ်ႇ ၸဝ်ႈႁဝ်းဢမ်ႇဢွၵ်ႇမႃးတူင်ႉၼိုင် လႄႈ ၵႄႈၶႆပၼ်သင်လႆႈ ၸဝ်ႈႁဝ်းၵေႃႈဢမ်ႇမႃးလၢတ်ႈသင်ၸွမ်း။ ပၢႆဝၢႆးပၢင်တိုၵ်းတႆးတေႃႇတႆးယဝ်ႉ ဢဝ်ပိူၼ်ႈမႃးပေႉၵိၼ်တႆး တဵၵ်းတဵင်တႆး လူလၢႆတႆး ဢဝ်တၢႆတႆး ဢဝ်တႆးယၢင်ႈၽႆး တင်းမိူင်းတႆးပွတ်းၸၢၼ်းယဝ်ႉ ၸဝ်ႈႁဝ်းၵေႃႈဢွၵ်ႇမႃးလၢတ်ႈသင်ၸွမ်းထႅင်ႈ။ တႆးလႆႈတၢႆ တႆးလႆႈပၢႆႈ တႆးလႆႈထုၵ်ႇပိူၼ်ႈလူလၢႆ တႆးလႆႈၶၢမ်ႇမၢၼ်ႈတဵၵ်း မႃးပီယၢဝ်းၶၢဝ်းႁိုင်ယဝ်ႉသေ ဢမ်ႇၵႃး လႆႈၺႃးတပ်ႉသိုၵ်းၸၢဝ်းၶိူဝ်းၶဝ် ၸၢဝ်းၶိူဝ်းၶဝ် သိုပ်ႇၶီႈၼဵၵ်း ပေႉၵိၼ်တႆးထႅင်ႈ ၸဝ်ႈႁဝ်းဢမ်ႇဢွၵ်ႇမႃးလၢတ်ႈၸွမ်းသင်။ ၸဝ်ႈႁဝ်းယူႇ ၸဝ်ႈႁဝ်းၼႆႉ ၶႄႉပဵၼ်မိူၼ်ၼင်ႇ ပႃႇႁဵဝ်ႈၵူၼ်းတၢႆလိပ်း ဢၼ်ဝႃႈၼၼ်ႉ ပႅတ်ႈယဝ်ႉၶႃႈႁိုဝ် ၼႆ လွမ်ဝူၼ်ႉယူႇပဵၼ်ၵမ်းဢေႃႈ။ မၢႆတွင်းၶေႃႈၵႂၢမ်းၸိူဝ်းတႅမ်ႈဢွၵ်ႇပဵၼ်သဵင်လိၵ်ႈၼႆႉ တေထုၵ်ႇၸႂ်မီ ဢမ်ႇလီၸႂ်ၽိုင်ႈ ၶႂ်ႈလႃႇၵေႃႈလႃႇတႃႉ။ ၵၢၼ်လုၵ်ႉၽိုၼ်ႉတႆး လႄႈ ၽူႈဢွၼ်ႁူဝ်တႆးၼႆႉ ဝူၼ်ႉမိူဝ်ႈလႂ်ၵေႃႈ တိုၵ်ႉဢိုၵ်ႉၼိုၵ်ႉ မိူဝ်ႈၼၼ်ႉတႄႉ။ ပၢႆၵမ်ယွတ်ႈဢိၼ်း 31 လိူၼ် ပီ 2026 ယၼ်ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉတေပဵၼ်ၶေႃႈထၢမ်ထိုင် ၸဝ်ႈႁူဝ်ပဝ်ႈလူင်ပၢင်ၽႃႉ လုၵ်ႈဝႃႉမႄႈတႆး ႁဵတ်းၾႆးၽဝ်ၵူၼ်းမိူင်းတႆးပွတ်းႁွင်ႇ ဢမ်ႇၵႃး ၽဝ်မႃးထိုင်ပွတ်းၸၢၼ်းၼၼ်ႉ ၵွပ်ႈပိူဝ်ႈပဵၼ်ၸိူင်ႉၼႆလႄႈ ၸင်ႇလႆႈမီးၶေႃႈထၢမ်တင်းၼမ်တင်းလၢႆ။ ၶႃႈႁဝ်းယုမ်ႇယမ်ဝႃႈ ဢၼ်တူဝ်တူင်ႉဢၼ်ၼႆႉၼႆႉ တေပဵၼ်တၢင်းမိူင်းၶႄႇၶဝ်ႁဵတ်းသႂ်ႇတူဝ်ပွမ်ၼၼ်ႉၵူၺ်း။ ၵွပ်ႈပိူဝ်ႈၼၼ်လႄႈ ၶႄႇၼႆႉ ၶဝ်မီးပၢႆးပိၺ်ႇၺႃႇ တႃႇတေႁဵတ်းႁႂ်ႈၼႃႈတႃမိူၼ်ၵၼ်လႆႈၼၼ်ႉၼႆ ၶဝ်လႆႈဢဝ် ဢၼ်တီႈယူႇၼႂ်းတူဝ်ၸဝ်ႈႁဝ်း မိူၼ်ၸိူင်ႉၼင်ႇ ဢွၵ်းဢေႃၼႆႉ ဢမ်ႇၼၼ် တီႈဢၼ်ပဵၼ်သဵဝ်း ပိူၼ်ႈႁွင်ႉသဵဝ်းၼႆၶႃႈၼေႃႈ။ ဢဝ်ဝႆႉႁႄႉၵေႃႈ တႃႇတေတႅင်ႇၼႃႈတႅင်ႇတႃ ႁႂ်ႈမိူၼ်ၸဝ်ႈပၢင်ၽႃႉ ႁႂ်ႈဢွၵ်ႇမႃးလၢတ်ႈ လီဢမ်ႇလီၼႆႉ လုၵ်ႈလၢင်းၵၢင်တဝ်ႈမၼ်းၵေႃႈ တမ်ႇႁူႉၵွၼ်ႇဝႃႈ ပေႃႈမၼ်းၼၼ်ႉ သဵင်ႈၵႂႃႇယဝ်ႉ။ ဢၼ်တီႈဢွၵ်ႇမႃးၼၼ်ႉ ပဵၼ်တူဝ်ပွမ်ၼႆ ၶဝ်တမ်ႇပႆႇႁူႉထႅင်ႈၵွၼ်ႇ။ ဢၼ်ၼႆႉ ၽႂ်ၶႂ်ႈဝူၼ်ႉၶႃႈ ဢမ်ႇၸႂ်ႈလႆႈသေ လွင်ႈတႄႉၼၼ်ႉ ႁဝ်းပၢႆႈပူၼ်ႉလႆႈၶႃႈ။ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။